မႂ်ႇသုင်ၶႃႈ ၽူႈပၼ်ဢဵၼ်ပၼ်ႁႅင်းၶဝ် In Love Tai Channel ယွၼ်းဢဝ်ၵမ်ၼူတ်ႉၵၢၼ်ၶၢဝ်ႇ တၢင်းဢွၵ်ႇမဵတ်ႉတႃႇ ၸဝ်ႈပေႃႈသိၼ်ထမ်း ၶူးဝႃးၸုမ်ႉ ၺႃႇၼသင်ႇဝရူဝ်း ဢရၺ်ႇၺႃႇၽိၵ်ႉၶု ၼႆၶႃႈၼႃႇ။ ၸဝ်ႈႁဝ်းတေဢွၵ်ႇမဵတ်ႉတႃႇ လွင်ႈၽြႃး တြႃး သင်ႇၶႃႇ ၽၢႆႇသႃႇသၼႃႇ ၼႂ်းလိူၼ်ၼႃႈ ဢၼ်တေႁွတ်ႈၼႆႉ မိူဝ်ႈၽုၵ်ႈယဝ်ႉ ၼႆၶႃႈၼႃႇ။ မိူဝ်ႈၼႆႉပဵၼ်ဝၼ်းထီႉ 31 ပွၵ်ႈၼႆႉ ၸဝ်ႈတွၵ်ႇတိူဝ်ႇ ၸဝ်ႈသုၶမ်းၼႃႇ တၢင်ႉယၢၼ်းလႆႈတၢင်ႇဝႆႉ မီးၸိူင်ႉၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ဝၼ်းထီႉ 31 ပဵၼ်ဝၼ်းမိူဝ်ႈၼႆႉ ၼႆၶႃႈၼႃႇ လိူၼ်ထူၼ်ႈ 3 ပီ 2023 လုၵ်ႉတႃႈၶီႈလဵၵ်းသေလႄႈ ၸေႃႉႁွတ်ႈၵႂႃႇၼႃးၵွင်းမူး မိူင်းသၢတ်ႇ ၼႆၶႃႈ။ ဝၼ်းထီႉ 1 လိူၼ်ထူၼ်ႈ 4 ပီ 2023 လုၵ်ႉတီႈၼႃးၵွင်းမူး ၵႂႃႇလွႆလႅမ် ယဝ်ႉၵေႃႈ တေလတ်းမႃးတၢင်းလွႆမိူင်းတူၼ် မိူင်းပၼ်ႇ လၢင်းၶိူဝ်း မိူင်းၼၢႆး ၼမ်ႉၸၢင် ၸိူဝ်းၼၼ်ႉ ၼႆၶႃႈ ပီႈၼွင်ႉၶႃႈ။ ၽႂ်ယူႇၸမ်ယူႇၵႆၼႆၵေႃႈ တူၺ်းၶၢဝ်ႇငၢဝ်းသေၼႃႇ ဝႆႈဢွၵ်ႇမႃးဝႆႈႁပ်ႉသႃၸဝ်ႈႁဝ်းၼႃႇ။ ၸဝ်ႈႁဝ်းတေၵႂႃႇဝႄႉတီႈလႂ် ၸေႃႉတီႈလႂ် ဢၼ်ၼၼ်ႉၵေႃႈ တိတ်းတၢမ်းၶၢဝ်ႇငၢဝ်းၶႃႈ တေပေႃးႁူႉၼႆ တေဢဝ်မႃးတၢင်ႇၼႄထႅင်ႈ ၼႆၶႃႈၼေႃႈ။ ဝၼ်းထီႉ 2 လိူၼ်ထူၼ်ႈ 4 လုၵ်ႉလွႆလႅမ်ၼႃႇ မႃးတူၼ်ႈတီး လိူဝ်သေၼၼ်ႉ ၶၢဝ်းတၢင်း ဢၼ်တေပႆဢွၵ်ႇၵႂႃႇၼၼ်ႉ တေၵႂႃႇႁွတ်ႈၼႂ်းမိူင်းမၢၼ်ႈ ၸိူဝ်းၼၼ်ႉထႅင်ႈ တင်းလူင်တင်းၼမ်ၼႃႇ တေသိုပ်ႇၵႂႃႇ ၵူၺ်းၼႃႇ ပႆႇမၵ်းမၼ်ႈဝၼ်းထီႉ ပဵၼ်ဢၼ်ၸႅင်ႈၸႅင်ႈလႅင်းလႅင်းသေတႃႉၼႆၵေႃႈ တေသိုပ်ႇၵႂႃႇ မီးၼင်ႇၼႆၶႃႈ ပီႈၼွင်ႉၶႃႈ။ ၼိုင်ႈ လုၵ်ႉတူၼ်ႈတီး ႁွတ်ႈၵႂႃႇၼေႇပျီႇတေႃႇ လုၵ်ႉတီႈၼေႇပျီႇတေႃႇသေလႄႈ ၵႂႃႇတႃႈၵုင်ႈ ၼႆၶႃႈၼႃႇ။ လုၵ်ႉတႃႈၵုင်ႈသေလႄႈ ၵႂႃႇႁွတ်ႈမေႃႇလမႅင်ႇ လုၵ်ႉမေႃႇလမႅင်ႇယဝ်ႉ တေၵႂႃႇပုၵမ်ႇ ပုၵမ်ႇယဝ်ႉ တေၼႃႇ ၵႂႃႇႁွတ်ႈမိူင်းမြစ်ႉၸီးၼႃး ယဝ်ႉၵေႃႈ ဢၼ်ထူၼ်ႈႁႃႈ လုၵ်ႉမြစ်ႉၸီးၼႃးသေလႄႈ ၵႂႃႇၼႃႇ ပူႇတဝ်ႇ ၼမ်ၼၼ်ႉႁွင်ႉဝႃႈ ပူႇတႃႇဢူဝ်း ၸႄႈမိူင်းၶၢင် ၽူႈဢၼ်မီးၵုသူဝ်ႇ ဢၼ်တေလႆႈဝႆႈသႃၵေႃႈလီ ဢၼ်ဢမ်ႇလႆႈဝႆႈသႃၵေႃႈလီ ယႃႇပေၼွႆႉၸႂ်ၶီၸႂ် မွင်ဢူၵ်းမွင်ၸႂ် ၼႆၶႃႈၼႃႇ။ တိုၼ်းတေလႆႈထုၵ်ႇဝႆႈသႃ ပေႃးဝႃႈႁဝ်းဝႆႉၸႂ်ၼိမ်ၼိမ် တူၺ်းၶၢဝ်ႇတူၺ်းငၢဝ်း ၸွႆႈၵၼ်သျႄးဢွၵ်ႇပၼ် သိုပ်ႇႁႂ်ႈပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈၵူႈပႃး လႆႈႁပ်ႉႁွင်းဢဝ်ထွမ်ႇတြႃးၸဝ်ႈၼႃႇ ဢၼ်ၸွမ်းၼင်ႇၶႃႈဢဝ်မႃးလၢတ်ႈၼႆႉ ၶေႃႈမုၼ်းတႆးထီႇဝီႇဢွၼ်ႇလၢႆး ယွၼ်းမႂ်ႇသုင် သႃႇထု သႃႇထု။